မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းၶဝ် ၶဝ်တင်းမူတ်းတင်းသဵင်ႈ။ မိူဝ်ႈၼႆႉ မႃးႁဵၼ်းဢင်းၵိတ်ႉၸွမ်း ဢဝ်သၽၢပ်ႈ တွၼ်ႈ 20 တေႁဵတ်း going to။ မိူဝ်ႈပႆႇၶဝ်ႈတူၺ်းၼႆႉ ၶႅၼ်းတေႃႈတဵၵ်းပၼ်တီႈလႅင်လႅင် သပ်ႉသၶရၢႆႉ ၼႆႉသေၵမ်းၶႃႈ။ ယိၼ်းၸူမ်းၶႃႈ။ Are you going to tell her? Are you going to tell her? မႂ်းတေလၢတ်ႈၼႄမၼ်းၼၢင်းႁႃႉ။ ပွင်ႇဝႃႈ လၢတ်ႈၼႄလွင်ႈတၢင်းသေလွင်ႈလွင်ႈၶႃႈၼေႃႈ။ လွင်ႈ မိူၼ်ၸိူင်ႉၼင်ႇ ဢပုမ်ႇ ၸိူဝ်းၼႆႉ။ မင်းသူမကိုပြောပြမှာလား။ Yes, I'm going to tell her about it. Yes, I am going to tell her about it. Yes ၼႆၵေႃႈ ၸႂ်ႈယဝ်ႉၶႃႈၼေႃႈ။ ၵဝ်တေလၢတ်ႈၼႄမၼ်းၼၢင်းလွင်ႈၼႆႉ ၼႆၶႃႈၼေႃႈ။ I am going to tell her ၼႆႉ ပွင်ႇဝႃႈ ၵဝ်တေလၢတ်ႈၼႄမၼ်းၼၢင်း ၼႆၶႃႈၼေႃႈ။ About it လွင်ႈၼႆႉၶႃႈၼေႃႈ။ ဟုတ်ကဲ့၊ ကျွန်တော်ဒီအကြောင်းသူမကိုပြောပြပါမယ်။ Are you going to propose her? Are you going to propose her? မႂ်းတေလၢတ်ႈၵႂၢမ်းႁၵ်ႉၵႂၢမ်းပႅင်းတေႃႇမၼ်းၼၢင်းႁႃႉ။ Are you going to propose? မႂ်းတေလၢတ်ႈၵႂၢမ်းႁၵ်ႉၵႂၢမ်းပႅင်းႁႃႉ။ Her မၼ်းၼၢင်း။ Are you going to propose her? မင်းသူမရည်းစားစကားပြောမှာလား။ Are you going to talk to her? Are you going to talk to her? မႂ်းတေလၢတ်ႈတေႃႇမၼ်းၼၢင်းႁႃႉ။ ဢၼ်မိူဝ်ႈၵႆႈၼၼ်ႉၵေႃႈ လၢတ်ႈၵႅၼ်ႇၵွၼ်ႇၼေႃႈ။ ဢၼ်ၼႆႉတႄႉ ပဵၼ်လၢတ်ႈတေႃႇၶႃႈၼေႃႈ။ ဢၼ်မိူဝ်ႈၵႆႈပဵၼ်လၢတ်ႈၼႄၶႃႈၼေႃႈ။ Are you going to talk to her? မင်းသူမနဲ့စကားပြောမှာလား။ Are you going to let her go? Are you going to let her go? မႂ်းတေပွႆႇမၼ်းၼၢင်းၵႂႃႇႁႃႉ။ မႂ်းတေပွႆႇၽၢၵ်ႇမၼ်းၼၢင်းပႅတ်ႈႁႃႉ။ မင်းသူမကိုလက်လွှတ်မှာလား။ မိူၼ်ၸိူင်ႉၼင်ႇ တႆးၵေႃႉၶဝ် မီးၵေႃႉႁၵ်ႉသေၵေႃႉၵေႃႉ ၶဝ်သမ်ႉၵႂႃႇႁၵ်ႉၵူၼ်းတၢင်ႇၵေႃႉၶႃႈၼေႃႈ။ I'm going to let her go. ပွင်ႇဝႃႈ ၵဝ်တေပွႆႇမၼ်းၼၢင်းၵႂႃႇ ၵွပ်ႈမၼ်းၼၢင်းဢမ်ႇႁၵ်ႉၵဝ်လူး။ Because she doesn't really love me. ၵွပ်ႈမၼ်းၼၢင်းဢမ်ႇလႆႈႁၵ်ႉမႂ်းတႄႉတႄႉ ဢမ်ႇလႆႈႁၵ်ႉၵဝ်တႄႉတႄႉ။ Are you going to stay away from her? Are you going to stay away from her? မႂ်းတေယူႇၵႆၵႆမၼ်းၼၢင်းယဝ်ႉႁႃႉ။ ၶႂ်ႈဝႃႈၼႆ ယူႇၵႆၵႆ ဢမ်ႇၵပ်းသိုပ်ႇ ဢမ်ႇလၢတ်ႈတေႃႇ ပွႆႇမၼ်းၼၢင်းၵႂႃႇ မိူၼ်ၵၼ်ၵူၺ်းၶႃႈ။ မင်းသူမနဲ့ဝေးဝေးနေမှာလား။ Are you going to call her? Are you going to call her? မႂ်းတေႁွင်ႉမၼ်းၼၢင်းႁႃႉ။ ဢမ်ႇၼၼ်ၵေႃႈ မႂ်းတေႁွင်ႉသၢႆလူမ်းၸူးမၼ်းၼၢင်းႁႃႉ ၼႆၶႃႈၼေႃႈ။ ႁွင်ႉၽူင်းၶႃႈၼေႃႈ။ မင်းသူမကိုခေါ်မလား။ မင်းသူမကိုဖုန်းခေါ်မလား။ တူၺ်းတူၺ်းဝႆႉ။ Are you going to break up with her? Are you going to break up with her? မႂ်းတေၽႄတၢင်းၵၼ်တင်းမၼ်းၼၢင်းႁႃႉ။ ၵေႃႈပွင်ႇၸႂ်ယူႇ ဢမ်ႇၸႂ်ႈၶႃႈ။ ၵူၼ်းသွင်ၵေႃႉႁၵ်ႉၵၼ် ၶိုၼ်းၽႄတၢင်းၵၼ် break up ၸႂ်ႈၼႆၶႃႈၼေႃႈ။ မင်းသူမနဲ့လမ်းခွဲမလား။ Are you going to phone to her tonight? Are you going to phone to her tonight? ၶမ်ႈၼႆႉ တေလၢတ်ႈသၢႆလူမ်းၸူးမၼ်းၼၢင်းယူႇႁႃႉ။ ၵေႃႈမိူၼ်ၼင်ႇတင်းၶေႃႈမိူဝ်ႈၵႆႈၼႆႉၶႃႈၼေႃႈ၊ ႁွင်ႉသၢႆလူမ်းၸူး ၼၼ်ႉၵေႃႈ phone to ၼႆ မိူၼ်ၼင်ႇၼႆၶႃႈ။ မင်းဒီညသူမနဲ့ဖုန်းခေါ်မှာလား။ ၶူၼ်းၼၼ်ႉၼႆႉ တူၺ်းတူၺ်းဝႆႉၼေႃႈ ၶေႃႈ။ Are you going to call her? Are you going to enjoy with her? Are you going to enjoy with her? မႂ်းတေမူၼ်ႈသိူဝ်းၸွမ်းမၼ်းၼၢင်းႁႃႉ။ ၶႂ်ႈဝႃႈ လဵၼ်ႈၵေႃႉၶႃႈၼေႃႈ၊ လဵၼ်ႈၵေႃႉမၼ်းၼၢင်း ၵျေႃႇၵျေႃႇသိူဝ်းသိူဝ်း။ မင်းသူမနဲ့ပျော်ရွှင်မှာလား။ You are going to need her one day. You are going to need her one day. ပေႃးဝၼ်းၼိုင်ႈမႃး မႂ်းတေလူဝ်ႇမၼ်းၼၢင်းဢိူဝ်ႈ။ တစ်နေ့ကျရင် မင်းသူမကို လိုအပ်လိမ့်မယ်။ ၶႂ်ႈဝႃႈၼႆ မိူဝ်ႈသူပွႆႇၽႃႈၵူၼ်းသေၵေႃႉၵေႃႉၼၼ်ႉ သူတေလူဝ်ႇၶဝ်ဢိူဝ်ႈ ပေႃးဝၼ်းၼိုင်ႈ ၶႂ်ႈဝႃႈၼႆၶႃႈၼေႃႈ။ You are going to regret about her one day. You are going to regret about her one day. Regret ၼႆၶႃႈၼေႃႈ ၼႅင်ၸႂ်။ ပေႃးဝၼ်းၼိုင်ႈ မႂ်းတေၼႅင်ၸႂ်လွင်ႈမၼ်းၼၢင်းဢိူဝ်ႈ။ တစ်နေ့ကျရင် မင်းသူမအကြောင်းကို နောင်တရလိမ့်မယ်။ ၼႅင်ၸႂ်ပွင်ႇဝႃႈ တႃႉၵဝ်ႁဵတ်းလႃႈ တႃႉႁဵတ်းၸိူင်ႉၼၼ်လႃႈ တႃႉၵဝ်ဢမ်ႇပွႆႇၽႃႈမၼ်းၼၢင်းလႃႈ ၼႆ ၼႅင် လွင်ႈၼႅင်ၸႂ်ၶႃႈၼေႃႈ။ You are going to understand her one day. You are going to understand her one day. ပေႃးဝၼ်းၼိုင်ႈ မႂ်းတေပွင်ႇၸႂ်မၼ်းၼၢင်းယူႇ ၼႆၶႃႈၼေႃႈ။ ၶႂ်ႈဝႃႈၼႆ မိူဝ်ႈၼႆႉ ထၢင်ႇၽိတ်း မိူဝ်ႈၽုၵ်ႈမႃး တေပွင်ႇၸႂ် ၸိူင်ႉၼၼ်ၶႃႈၼေႃႈ။ တစ်နေ့ကျရင် မင်းသူမကို နားလည်မှာပါ။ You are going to understand her one day. ၶႂ်ႈဝႃႈ ထၢင်ႇၽိတ်းၶႃႈၼေႃႈ။ Are you going to open up to her? ၼႆႉတႄႉ လွင်ႈယႂ်ႇတႄႉၼေႃႈၶႃႈၼေႃႈ။ မႂ်းတေလၢတ်ႈၼႄ ၵႂၢမ်းၼႂ်းဢူၵ်းၼႂ်းၸႂ်ၼႄမၼ်းၼၢင်းႁႃႉ ၼႆၶႃႈၼေႃႈ။ ၶႂ်ႈဝႃႈၼႆ မိူၼ်ၸိူင်ႉၼင်ႇ ႁဝ်းလၵ်ႉႁၵ်ႉၵူၼ်းသေၵေႃႉၵေႃႉႁေလႄႈ ႁဝ်းဢမ်ႇႁတ်းလၢတ်ႈၶႃႈၼေႃႈ။ ဝႃႈ open up to her ၼႆၵေႃႈ လၢတ်ႈၼႄလွင်ႈတႄႉမၼ်း လွင်ႈႁဝ်းႁၵ်ႉၶဝ် ၸိူင်ႉၼၼ်ၶႃႈၼေႃႈ။ မင်းသူမကို ဖွင့်ပြောမှာလား။ Are you going to open up to her? ၵမ်းၼႆႉ ပေႃးၶႂ်ႈဝႃႈ ၸႂ်ထိုင်ၵူၼ်းသေၵေႃႉၵေႃႉၶႃႈၼေႃႈ။ You are going to miss her. မႂ်းတေၸႂ်ထိုင်မၼ်းၼၢင်း ၼႆၶႃႈၼေႃႈ။ Miss တူဝ်ၼႆႉၼႆႉ တီႈပွင်ႇတေမီးသွင်ဢၼ်ၶႃႈၼေႃႈ။ ဢၼ်ၼိုင်ႈ ၸႂ်ထိုင်၊ ထႅင်ႈဢၼ်ၼိုင်ႈသမ်ႉ လုတ်ႈႁၢမ်း။ လုတ်ႈႁၢမ်း ဢၼ်ဝႃႈ မၼ်းၸင်ႇဝႃႈ I am going to miss the bus. ၵဝ်တေလုတ်ႈၵႃး ၵဝ်တေဢမ်ႇတၼ်းၶိုတ်းၵႃး ၼႆၶႃႈၼေႃႈ။ မင်းသူမကို လွမ်းလိမ့်မယ်။ ၽၢႆႇမၢၼ်ႈတႄႉ မေႃပဵၼ်ဢေႃႈၶႃႈ။ You are going to be in love with her. You are going to be in love with her. ဢၼ်ၼႆႉတႄႉ ဝူၼ်ႉဝႃႈ တႆးၵေႃႉၶဝ် ႁူႉၵၼ်ၵူႈၵေႃႉ ဢၼ်ဝႃႈ လၵ်ႉႁၵ်ႉမႅၼ်ႈ ၵူၼ်းသေၵေႃႉၵေႃႉၶႃႈၼေႃႈ၊ လၵ်ႉႁၵ်ႉမႅၼ်ႈမၼ်းၼၢင်းၶႃႈၼေႃႈ။ Going to be ၼႆၵေႃႈ မႂ်းတေလၵ်ႉႁၵ်ႉမႅၼ်ႈမၼ်းၼၢင်းၶႃႈၼေႃႈ။ မင်းသူမကို ချစ်မိလိမ့်မယ်။ I am in love with you ၼႆၵေႃႈ ၵဝ်ႁၵ်ႉမႅၼ်ႈမႂ်း ၼႆၶႃႈၼေႃႈ။ ငါမင်းကို ချစ်မိတယ်ကွာ။ ၵမ်းၼႆႉၵေႃႈ မႃးထႅင်ႈဢၼ်ၶႃႈၼေႃႈ၊ fall in love ၶဝ်ဝႃႈ fall in love တူၵ်းၼႂ်းထၢင်တၢင်းႁၵ်ႉၶဝ်ၼေႃႈ။ ဝႃႈတႄႉၵေႃႈ မိူၼ်မိူဝ်ႈၵႆႈၼႆႉၼေႃႈ၊ လၵ်ႉႁၵ်ႉမႅၼ်ႈၶႃႈၼေႃႈ။ မႂ်းတေလၵ်ႉႁၵ်ႉမႅၼ်ႈမၼ်းၼၢင်း ၼႆၶႃႈၼေႃႈ။ မင်းသူမကို ချစ်မိလိမ့်မယ်။ ခုနနဲ့ အတူတူပဲနော်။ ၵမ်းၼႆႉ တေသုတ်းယဝ်ႉၶႃႈ၊ တေသုတ်းထႅင်ႈပုၵ်ႈၼႆႉ။ Are you going to walk her home? Are you going to walk her home? ပွင်ႇဝႃႈ မႂ်းတေပႆမိူဝ်းသူင်ႇမၼ်းၼၢင်းတီႈႁိူၼ်းႁႃႉ ၼႆၶႃႈၼေႃႈ။ မိူဝ်းသူင်ႇတီႈႁိူၼ်းၼႆၵေႃႈလႆႈၶႃႈၼေႃႈ။ ပေႃးဝႃႈ drive her home ၼႆ ပွင်ႇဝႃႈ မိူဝ်းသူင်ႇ ဢဝ်ႁေႃႈၵႃးမိူဝ်းသူင်ႇ ၼႆၶႃႈၼေႃႈ။ မင်းသူမကို အိမ်လိုက်ပို့မလား။ Drive her home ကားနဲ့ လိုက်ပို့မလား။ တီႈပွင်ႇၵေႃႈ ၶႂ်ႈဝႃႈ မိူဝ်းသူင်ႇတီႈႁိူၼ်းၼႆၶႃႈၼေႃႈ။ ၼေႃႈ ဝႃႈၼၼ်မၼ်း။ Are you going to kiss her lips? Are you going to kiss her lips? Lips ပွင်ႇဝႃႈ သီသူပ်းၶႃႈၼေႃႈ၊ သီသူပ်းလဝ်းလဝ်း။ မႂ်းတေၸုပ်ႇသူပ်းမၼ်းၼၢင်းႁႃႉ ၼႆၶႃႈၼေႃႈ။ ၵွပ်ႈၵူၼ်းၼွၵ်ႈမိူင်းၶဝ်ၼႆႉ ပိူၼ်ႈၵႆႉၸုပ်ႇသူပ်းၵၼ်လႄႈ ၵူၼ်းမိူင်းႁဝ်းၵေႃႈ ၵႆႉယိူင်ႈၸွပ်ႇ ၸေႃႈ ၵွပ်ႈၼၼ် ၸင်ႇတႅမ်ႈပၼ်ၶႃႈၼေႃႈ။ ၽၢႆႇမၢၼ်ႈတႄႉဝႃႈ မင်းသူမ နှုတ်ခမ်းကို နမ်းမလား ၼႆၶႃႈၼေႃႈ။ ၶွပ်ႈၸႂ်ၶႃႈ။ သင်ဝႃႈ ႁၼ်တီႈၽိတ်း ႁၼ်တီႈပိူင်ႈ လွင်ႈဢမ်ႇၶဝ်ႈႁူ ၸိူဝ်းၼၼ်ႉၼႆၵေႃႈ ၶႅၼ်းတေႃႈ တႅမ်ႈလူင်းမႃးပၼ်တီႈၼႂ်းၶွမ်ႇမႅၼ်ႉသေၵမ်းၶႃႈ။